မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 22၊ 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၵႂႃႇ။ ဢၼ်တီႈၶႃႈယၢမ်ႈလၢတ်ႈဝႃႈ ဢၼ်တီႈၶႃႈယၢမ်ႈလၢတ်ႈဝႃႈ ၼႂ်းၼႃႈတီႈ RCSS ၼၼ်ႉ ႁႂ်ႈလွတ်ႈၸုမ်းၵျႃးၽႅၼ်ႉ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ်လွင်ႈၸုမ်းၵျႃးၽႅၼ်ႉၼႆႉသေ ၶဝ်ႈၵူတ်ႇထတ်း ၼႂ်းၼႃႈတီႈၵူႈၸုမ်းၸုမ်း မိူၼ်ၸိူင်ႉၼင်ႇ ၸုမ်းဝႃႉ UWSA၊ ၸုမ်းမၢၼ်ႈမိူၵ်ႈၼႃႈၵမ်ႇ လႄႈ ၸုမ်းၶူဝ်းၶဵဝ် SSPP လႄႈ ၼႂ်းၼႃႈတီႈ ပွတ်းတၢင်းႁွင်ႇၸႃႉၵႂႃႇ ၸိူဝ်းၼႆႉ။ ၶႃႈႁဝ်းယုမ်ႇယမ်ဝႃႈ ၼႂ်းၵၢၼ်တီႈဢၼ် RCSS ႁဝ်းၶႃႈ ဢမ်ႇယွမ်းႁပ်ႉလႆႈ ၸုမ်းၵႃႉၶၢႆၵူၼ်းလႄႈသင်၊ ၸုမ်းၵျႃးၽႅၼ်ႉ ၸုမ်းလႅၼ်ၵိၼ်ၼိူဝ်ဢွၼ်ႊလၢႆႊ ၸိူဝ်းၼႆႉလႄႈသင်၊ ၸုမ်းၵႃႉၶၢႆၵူၼ်း ၸိူဝ်းၼႆႉလႄႈသင်ၼႆ ၶႃႈႁဝ်းယုမ်ႇယမ်ဝႃႈ RCSS တိုၼ်းတေ ပႃးႁႂ်ႈပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈ ၵူႈၸဝ်ႈၶိူဝ်း ထိုင်ၽင်ႇ ၼႂ်းဢမ်ႇႁိုင်ၼႆႉၼႆ ၶႃႈႁဝ်းယုမ်ႇယမ် ႁူဝ်ပၢၵ်ႇတဵမ်ဝႃႈ တေပဵၼ်မႃးလႆႈ။ ၵွပ်ႈပိူဝ်ႈၼႆလႄႈ ဢၼ်တီႈတေဢမ်ႇပဵၼ်မႃးလႆႈၼႆႉ တေပဵၼ်ၸုမ်းၶီႈၶႃႈႁိုဝ် ဢမ်ႇၼၼ် ၸုမ်းလုၵ်ႈလဵင်ႉလဝ်ႈပၢၼ်းႁိုဝ် ၼႆၼၼ်ႉ ၶႃႈႁဝ်းၵေႃႈ မုင်ႈမွင်းဝႃႈ ၶဝ်တေပွင်ႇၸႂ်သေ ႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈ လၢတ်ႈၵႂၢမ်းၼိုင်ႈၶေႃႈ ႁႂ်ႈမီးမႃး လွင်ႈတႃႇတေတိုၵ်းသူၼ်းၵူၼ်းမိူင်း လႄႈ တပ်ႉသိုၵ်းႁဝ်းၶႃႈ ႁႂ်ႈၵႅၼ်ႇၶႅင်ႁိူဝ်ႈႁိူင်းၼၼ်ႉၼႆ ၶႃႈႁဝ်းမုင်ႈမွင်းဝႃႈ မၼ်းတေပဵၼ်မႃးလႆႈ။ ၵူၺ်းၵႃႈ သင်ဝႃႈ ဝၼ်းၼိုင်ႈမႃး မၼ်းဢမ်ႇပဵၼ်မႃးလႆႈၼႆ ပေႃးဝႃႈႁဝ်းၶႃႈ လၢတ်ႈၵႂႃႇလၢတ်ႈမႃး ၵမ်းၼႆႉ ႁဝ်းႁႃးၼင်ႇၵၼ် သမ်ႉၶိုၼ်းမႃးၽိတ်းၵၼ်။ ၵမ်ႈၽွင်ႈၸႃႉ ဢၼ်ႁႃလူႇၶၢမ်ႇ ႁႃလူႇၶၢမ်ႇငိုၼ်းတွင်း ဢွၼ်သေ ၸွႆႈထႅမ်ၵႂႃႇ ပုၼ်ႈတႃႇဢဝ်ၼႃႈတိူဝ်ႈတူဝ်ၸဝ်ႈၵဝ်ႇ ဢွၵ်ႇမႃးပဵၼ်ယႂ်ႇၸႃႉၵႂႃႇ ၸိူဝ်းၼၼ်ႉ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈဝႃႈ ၵၢၼ်ပဵၼ်ၼူၵ်ႉသွင်ႁူဝ်ၼႆႉ ၸွင်ႇမၼ်းယၢပ်ႇၶႃႈႁႃႉ။ ၵၢၼ်ပဵၼ်ၼူၵ်ႉသွင်ႁူဝ် တူဝ်တႄႉတူဝ်လဵဝ်ၵူၺ်းၵႃႈ ၶႂ်ႈဝၢင်းၽႅၼ်ပဵၼ်ၵၢင်ၵူၺ်းၵႃႈ ဢမ်ႇၸႂ်ႈပဵၼ်ၵၢင် ၵူၺ်းၵႃႈ ၶႂ်ႈဢဝ်လွင်ႈတၢင်းဢၼ်ၸိူင်ႉၼၼ်ၸိူင်ႉၼႆ ၶိုၼ်းၵႂႃႇ ယႃႉၼႂ်းၵႄႈၵၢင်မုၵ်ႉၸုမ်းၼၼ်ႉ မုၵ်ႉၸုမ်းၼႆႉ ဢမ်ႇမိူၼ်ၵူၼ်းဢွၵ်ႇၶၢဝ်ႇ ဢၼ်လၢတ်ႈသိုဝ်ႈ တတ်းသိုဝ်ႈ ဝႃႈသိုဝ်ႈၼႆႉ တေဢမ်ႇမေႃလွၵ်ႇမေႃလႅၼ် မေႃပႅတ်ႉၽႂ်ၶႃႈယူဝ်ႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၵူၼ်းတႅမ်ႈတၢင်ႇႁဝ်းၶႃႈ ၵူၼ်းဢွၵ်ႇမႃးလၢတ်ႈ မၢင်ၵေႃႉႁဝ်းၶႃႈၶႃႈၼေႃႈ။ ဢၼ်ၼႆႉတႄႉ ပႆႇတွၵ်ႇၸိုဝ်ႈၶႃႈ၊ ၵမ်းလိုၼ်းသုတ်းမႃး တေဢဝ်ဢွၵ်ႇၼႄပၼ်ၶႃႈၼႃႈ။ ၵွပ်ႈပိူဝ်ႈၼၼ်တႄႉ ဢၼ်ပိူၼ်ႈဝႃႈ ဢဝ်လီသႂ်ႇတူဝ်ဝႃႈ ဢဝ်ၸူဝ်းႁႂ်ႈၵူၼ်းဢိုၼ်ႇ ဢၼ်ဝႃႈၼၼ်ႉ ဢဝ်တၢင်းလီၼၼ်ႉ ၶဝ်ႈတူဝ်တိၵ်းတိၵ်း၊ ဢဝ်လွင်ႈၵႅၵ်ႉၵႅၵ်ႉၼၼ်ႉ ပိုတ်ႇပၼ်ပိူၼ်ႈတိၵ်းတိၵ်းၶႃႈ။ ၵူၺ်းၵႃႈ လွင်ႈၵႅၵ်ႉၵႅၵ်ႉ ဢၼ်တူဝ်ၸဝ်ႈၵဝ်ႇမီးၼၼ်ႉ သမ်ႉဝူၼ်ႉဝႃႈမၼ်းလီဝႃႈ၊ ဢၼ်ပိူၼ်ႈႁဵတ်းလီၼၼ်ႉ သမ်ႉဝႃႈ မၼ်းပဵၼ်တၢင်းၵႅၵ်ႉ ပုၼ်ႈတႃႇတူဝ်ၸဝ်ႈၵဝ်ႇၼႆၶႃႈၼႃႈ။ လွင်ႈၼႆႉ ၶႃႈႁဝ်းတေလၢတ်ႈၼႄႁႄ။ ၵမ်းၼႆႉ ပေႃးႁဝ်းၶႃႈ ၶိုၼ်းမႃးတူၺ်း ငဝ်းလၢႆးပိူင်ပဵၼ် ၼႂ်းဝၼ်းမိူဝ်ႈၼႆႉၼႆႉ ၸုမ်းၵျႃးၽႅၼ်ႉၼႆႉ မၼ်းမီးၵႂႃႇ ၵူႈၸွၵ်းၵူႈၸဵင်ႇ ၼႂ်းမိူင်းတႆးယဝ်ႉၶႃႈ။ ၵွပ်ႈသင်လႄႈ မၼ်းမီးၵႂႃႇ ၵူႈၸွၵ်းၵူႈၸဵင်ႇ ၼႂ်းမိူင်းတႆးၶႃႈလႃႇ။ မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ်ၽဵဝ်ႈ ပိူၼ်ႈဢွၼ်ၵၼ်လမ်း ပိူၼ်ႈဢွၼ်ၵၼ်ႁမ်း တႃႇတေဢဝ်ၼႃႈလူင်ပွင်ၸိုင်ႈၶႄႇၶႃႈၼႃႈ၊ တႃႇတေဢဝ်ၼႃႈတီႈလူင်ပွင်ၸိုင်ႈၶႄႇ။ လူင်ပွင်ၸိုင်ႈၶႄႇ ၶႂ်ႈလႆႈၸုမ်းၵျႃးၽႅၼ်ႉၸိူဝ်းၼႆႉၼႆႉ မၼ်းၸႂ်ႈၶဝ်ၶႂ်ႈလႆႈလွင်ႈတႄႉၶႃႈ။ ၶၼ်ၶဝ်ပွႆႇမႃးၸိူဝ်းၼႆႉၼၼ်ႉ မၼ်းပဵၼ်ၵူၼ်းမိူင်းၶႄႇ လႄႈ ၸၢဝ်းၶိူဝ်းၶႄႇလၢႆလၢႆ။ ၵွပ်ႈသင်လႄႈ ၶဝ်ဢဝ်ၸုမ်းၵျႃးၽႅၼ်ႉၼႆႉ မႃးပွႆႇႁႄပၵ်းသဝ်း ၼႂ်းမိူင်းတႆးႁဝ်းၶႃႈလႄႈ ၸုမ်းသိုၵ်းၸၢဝ်းၶိူဝ်း ဢဝ်ႁူမ်ႇလူမ်ႈပၼ်ၼၼ်ႉၼႆ တွင်းပီႈၼွင်ႉၶဝ် ပႃးပွင်ႇၸႂ်ၶႃႈၼႄႇ။ ပိူၼ်ႈၽႅၼ်ၵၢၼ်မီးၸိူင်ႉႁိုဝ်။ ၵမ်ႈၽွင်ႈသမ်ႉဝႃႈ ၸၢၼ်းၼႆႉလႆႈငိုၼ်း ၸၢၼ်းၼႆႉႁဵတ်းၸိူင်ႉၼႆၸိူင်ႉၼႆၼႆ။ ၵမ်းလိုၼ်းသုတ်းမႃး တွင်းပီႈၼွင်ႉၶဝ်ႁၼ်ၶႃႈၼႄႇ။ ၵမ်းလိုၼ်းသုတ်းမႃး တွင်းပီႈၼွင်ႉၶဝ်ႁၼ်ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ လွင်ႈတၢင်းဢၼ်တီႈဝႃႈ ၸုမ်းၵျႃးၽႅၼ်ႉၼႆႉ ၶႄႇဢမ်ႇလႆႈပွႆႇမႃး ဝႃႈၼၼ် ပီႈၼွင်ႉၶဝ်ယုမ်ႇမူတ်းႁႃႉ။ ၵဝ်ၶႃႈၸၢႆးဝၼ်း တိုၼ်းယုမ်ႇၶႃႈ။ ၼိုင်ႈ လွင်ႈဢၼ်ၶဝ်ဢဝ်ၸုမ်းၵျႃးၽႅၼ်ႉ ၶဝ်ႈမႃးပၵ်းသဝ်း ပွႆႇၵဝ်းယူႇၼႂ်းမိူင်းတႆးႁဝ်းၶႃႈၼႆႉ ၵွပ်ႈပိူဝ်ႈဝႃႈ မၼ်းလူဝ်ႇႁိမ်ထႅၵ်ႇယႃႉဢဝ်မိူင်းတႆးပွတ်းႁွင်ႇႁဝ်းၶႃႈ မႃးမႄးၶႂၢၵ်ႈ တႃႇတေႁဵတ်းႁူဝ်ႉႁႄၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်း ဢၼ်ဢမ်ႇပဵၼ်ၸႂ်ၶႄႇလႄႈ တေႁႄႉၵင်ႈၶႄႇၼၼ်ႉၼႆႉ ၶဝ်တေဢဝ်ၸုမ်းၶႄႇၵျႃးၽႅၼ်ႉၼႆႉ မႃးပၵ်းသေ တႃႇတေၸၢင်ႈၸုမ်းသိုၵ်းၸၢဝ်းၶိူဝ်း ၸုမ်းသိုၵ်းဢၼ်ၶႂ်ႈၵႂႃႇႁဵတ်းႁူဝ်ႉပၼ်လႄႈ ပဵၼ်ယၢမ်းၵိၼ်ၸၢင်ႈလဝ်းပၢၼ်းၶႄႇ ဢၼ်ပဵၼ်ၸုမ်းၵျႃးၽႅၼ်ႉၼၼ်ႉ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ပေႃးဝႃႈၶဝ်ၵိၼ်ၸၢင်ႈၸုမ်းၵျႃးၽႅၼ်ႉၸိူင်ႉၼႆယဝ်ႉ တေလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉၸိူင်ႉၼႆယဝ်ႉၼႆ တႃႇတေႁူမ်ႇလူမ်ႈလႄႈ ထိင်းတူၺ်းပၼ်မိူင်းတႆးပွတ်းႁွင်ႇ ၸွမ်းလႅၼ်လိၼ်ၶႄႇၼႆႉ မၼ်းတေဢေႇလူင်းလႄႈ ၶႄႇၸင်ႇလႆႈၶႂၢင်ႉၼႃႈတီႈ။ ၶၢဝ်းယၢမ်းဢၼ်ပိူၼ်ႈႁဵတ်းၼၼ်ႉ မိူင်းမၼ်း မိူင်းပိူၼ်ႈၶိုၼ်ႈယႂ်ႇလႄႈ တႃႇတေဢဝ်ၼႃႈလိၼ်ႁဝ်းၶႃႈၵႂႃႇ ၼိုင်ႈပွတ်းၼိုင်ႈတွၼ်ႈၼႆႉ ၼႂ်းၶၢဝ်းတၢင်းၼိုင်ႈပွတ်းၼိုင်ႈတွၼ်ႈ ဢၼ်ၶဝ်ႁဵတ်းၼၼ်ႉၶႃႈၼႃႇ ၶႃႈတေလၢတ်ႈၼႄ ဢၼ်ၶဝ်တေႁဵတ်းၼၼ်ႉ 1 ဝၼ်းၼႆႉ မၼ်းၵႂႃႇလၢႆၼႃႈတိုင်ႇလူင်ၶႃႈဢေႃႈ။ ပေႃးၵႂၢမ်းတႆးႁဝ်းၶႃႈ လၢႆၼႃႈတိုင်ႇ ၼိုင်ႈၼႃႈတိုင်ႇၼၼ်ႉ မၼ်းမီးလၢႆသိပ်းဝႃး ဢၼ်ၼႆႉၶႃႈ ပိူၼ်ႈဢဝ်ၶိူင်ႈၸၢၵ်ႈလွင်ႈ ဢၼ်ၶိုတ်းၵၢပ်ႈၶိုတ်းပၢၼ် ပိူၼ်ႈမႃးလွမ်ႉဢဝ်မိူင်းတႆးႁဝ်းၶႃႈၵႂႃႇ။ ၵမ်းလိုၼ်းသုတ်းမႃး ပိူၼ်ႈဢဝ်ဝႃႉ UWSA တေသၢၼ်ၶတ်းလွင်ႈၶႄႇမႄႇ ဢဝ်မိူင်းတႆးပွတ်းႁွင်ႇ ဢၼ်ၼၼ်ႉ ဝႃႉၵႃႈၼႄႁဝ်းၶႂ်ႈၶႃႈ ဝႃႉၵႃႈၼႄပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ သိုၵ်းတႆး ၼင်ႇႁိုဝ်တေလီၸႂ် ၼင်ႇႁိုဝ်တေတူၵ်းသုမ်း ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၵႂႃႇထႅင်ႈ ဢၼ်ၼႆႉၶဝ် ပိူၼ်ႈဢဝ်ၸုမ်းၵျႃးၽႅၼ်ႉၼၼ်ႉ မႃးပွႆႇပၼ်ၼႂ်းမိူင်းတႆးၼႆႉ ၸွင်ႇႁူႉၶႃႈၼႆႉ။ ၵမ်းၼႆႉ ဢဝ်မႃးၸုမ်းၵျႃးၽႅၼ်ႉၼႆႉ မႃးပွႆႇဝႆႉၼႂ်းမိူင်းတႆး ႁဵတ်းႁႂ်ႈတႆးႁဝ်းၶႃႈ တႅၵ်ႇၵၼ်ထႅင်ႈဝၼ်း ၵမ်းၼႆႉ။ ၵမ်းၼႆႉ တႆးၸႃႉ ဢၼ်ၵႂႃႇႁဵတ်းလုၵ်ႈၼွင်ႉၶီႈၶႃႈၸုမ်းၵျႃးၽႅၼ်ႉၼႆႉ လႆႈငိုၼ်းမႃးတီႈ ဢလၢင်း ႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၼၼ်ႉ သမ်ႉၶိုၼ်းၸင်းၶိုၼ်းတူဝ် ဢၼ်ဢွၵ်ႇမႃးလၢတ်ႈလွင်ႈၶၢဝ်ႇလွင်ႈငၢဝ်းၸႃႉၵႂႃႇၸိူဝ်းၼႆႉ ႁဝ်းၶႃႈလႆႈႁၼ်မႃးတႂ်ႈတႃလႄႈ တႄႉတႄႉတေႃးတေႃးယဝ်ႉၶႃႈ ၼႃႇ။ တႆးႁဝ်းၶႃႈၵေႃႈ မၼ်းမီးသွင်ၽင်ႇသွင်တၢင်းၶႃႈ။ ၸႃႉဢၼ်ၶဝ်လႆႈၵိၼ်ငိုၼ်းၸွမ်းၸုမ်းၵျႃးၽႅၼ်ႉၼၼ်ႉ ၶဝ်ၵေႃႈတိုၼ်းတေပဵၼ်ၸႂ်ၸုမ်းၵျႃးၽႅၼ်ႉၵႂႃႇ။ မိူၼ်ၸိူင်ႉၼင်ႇႁဝ်းၶႃႈၼႆႉ သမ်ႉပဵၼ်ၵၢင်ၸႂ်ၵူၼ်းမိူင်း၊ ၵူၼ်းမိူင်းလၢတ်ႈမႃးၸိူင်ႉႁိုဝ် ႁဝ်းၶႃႈၵေႃႈၶိုၼ်းလၢတ်ႈဢွၵ်ႇၵႂႃႇၸိူင်ႉၼၼ်၊ သမ်ႉပဵၼ်တီႈဢၼ်ၶဝ်ပႅင်းသၢင်ႈၼိူဝ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈၵူၼ်းၵတ်ႉၶႅၼ်ႇၶႃႈ၊ ဢမ်ႇၸႂ်ႈၵူၼ်းႁတ်းႁၢၼ်ၶႃႈ၊ ၵူၼ်းလၢတ်ႈၶၢဝ်ႇ ၵူၺ်းၵႃႈ ဢၼ်မီးပဵၼ်သူပ်းပဵၼ်သဵင်ပၼ် ပုၼ်ႈတႃႇၵူၼ်းတင်းၼမ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈပွင်ႇၸႂ်ႁူႉထိုင် လွင်ႈတၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇၼႂ်းၼႃႈတီႈၸိူဝ်းၼႆႉ လႄႈ ဢၼ်ယူႇတိတ်းၸပ်းလႅၼ်လိၼ်မိူင်းၶႄႇၸိူဝ်းၼႆႉ။ မိူင်းတႆးႁဝ်းၶႃႈၼၼ်ႉ ၶႄႇဝႄႇဢဝ်ၵႃႈႁိုဝ်ယဝ်ႉၼႆ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈၼႄႇ။ ႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ႁဝ်းၶႃႈတေပိုင်ႈဢိင်ၸႂ်ယႂ်ႇဝႃႉ ဝႃႉလႄႈမၢၼ်ႈၼႆႉ တိုၼ်းပိုင်ႈဢိင်ၸႂ်ယႂ်ႇလႆႈၶႃႈ။ ဝႃႉၼႆႉ ၶိုၼ်းၶႂ်ႈဢုပ်ႉပိူင်ႇ ႁုပ်ႈသိမ်းဢဝ်ၼႂ်းမိူင်းတႆး ႁႂ်ႈပဵၼ်မိူင်း ယူႇပႃႈတႂ်ႈဝႃႉ ၵုမ်းၵၼ်တင်းမူတ်းတင်းသဵင်ႈ။ ၵူၺ်းၵႃႈ ၸုမ်းဝႃႉ UWSA တေဢထမ်ႇမတဵၵ်းတဵင်လႆႈၵေႃႈ ၼႂ်းၸုမ်းပျီႇသူႉၸိတ်ႉ လႄႈ ၸုမ်း SSPP ၶူဝ်းၶဵဝ်ႁဝ်းၶႃႈ။ ဢၼ်ၼႆႉ ဝႃႉတိုၼ်းတေမိပ်ႇငႅၼ်းလႆႈၵမ်းသိုဝ်ႈ။ ၵမ်းၼႆႉ ဢၼ်ဝႃႉတင်းမၢၼ်ႈ ႁူမ်ႈၵၼ် တႃႇတေဢုပ်ႇၵၼ်ႁေ တႃႇတေၽဵဝ်ႈမွႆႈၸုမ်း RCSS ၼႂ်းပီ 2026 တေႃႇထိုင်ပီ 2027 ၼႆႉ ၶဝ်ဝၢင်းၽႅၼ်ၸိူင်ႉႁိုဝ်ၼႆ ၸွင်ႇပီႈၼွင်ႉတႆးၶဝ်ႁူႉၶႃႈၼႄႇ။ ဢမ်ႇႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းမေႃလူင်မေႃထတ်းသၢင် ၼိူဝ်ၵၢၼ်ဝၢၼ်ႈၵၢၼ်မိူင်း လွင်ႈဝၢင်းၽႅၼ်ၵၢၼ်ဝၢၼ်ႈၵၢၼ်မိူင်းၼႆႉ ၽၢႆႇတူၵ်းၶူင်းၵေႃႈ ဝႃႉပေႃးၸွတ်ႇၵႂႃႇသဵင်ႈ၊ ၽၢႆႇဢွၵ်ႇၶူင်းၵေႃႈ ဢၼ်ၽွၵ်ႈသဵၼ်ႈတၢင်းၵဵင်းတုင်ၼႆႉ ႁႂ်ႈမၼ်းလႆႈပဵၼ်ၼႃႈတီႈဝႃႉၵုမ်းၵမ်ၵႂႃႇတင်းမူတ်းၼႆ ၽႅၼ်ၵၢၼ်ဢၼ်ၼႆႉၶႃႈၼႃႇ။ သင်ဝႃႈ ဝႃႉသုၵ်ႉမိူင်းတႆးပွတ်းဢွၵ်ႇၶူင်းယဝ်ႉၼႆ မၢၼ်ႈတိုၼ်းတေၵဝ်း RCSS ပွတ်းတူၵ်းၶူင်း။ ပေႃးဝႃႈ မၢၼ်ႈၵဝ်း RCSS ပွတ်းတူၵ်းၶူင်းယဝ်ႉၼႆ ဢၼ်မၢၼ်ႈတေၸီႉသင်ႇလႆႈၵမ်းသိုဝ်ႈၼၼ်ႉ တေပဵၼ်ၸုမ်းပျီႇသူႉၸိတ်ႉလႄႈ ၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈၼႃႇ။ ဢၼ်ၼႆႉ ၽူႈယႂ်ႇၵူၼ်းလူင် ထတ်းသၢင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆႉ မၼ်းပိူၼ်ႈဝၢင်းၽႅၼ်မႃးမူတ်းယဝ်ႉ။ ၵူၺ်းၵႃႈ ဢၼ်မိူဝ်ႈလဵဝ်ၼႆႉ ဢၼ်ပိူၼ်ႈပႆႇဝၢင်း တႃႇတေႁုပ်ႈသိမ်းဢဝ်ၸုမ်း RCSS လႆႈတဵမ်ထူၼ်ႈၼႆႉ မိူဝ်ႈလဵဝ်ၼႆႉ ပိူၼ်ႈဢၢၼ်းၶႂၢၵ်ႈဢဝ်ၼႃႈတီႈ ပိူၼ်ႈဢၢၼ်းၶုတ်းႁူးၶုတ်းလုၵ်း ၵူႈသမ်ႇသႅၼ်းပိူင်ၶႃႈၼႃႇ။ ၵူၺ်းၵႃႈ RCSS ႁဝ်းၶႃႈ ႁူႉႁိုဝ်ဢမ်ႇႁူႉၼႆၼၼ်ႉတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ သင်ဝႃႈႁူႉၼႆၵေႃႈလီ၊ သင်ဝႃႈဢမ်ႇႁူႉၼႆၵေႃႈလီ လႆႈသတိၶႃႈ။ မိူဝ်ႈလဵဝ်ၼႆႉ သိုၵ်းဝႃႉ UWSA ၼၼ်ႉ မၢင်တီႈၼႆႉ ၸူင်လွႆၶႃႈ။ ၵူၺ်းၵႃႈ တီႈဢၼ်ၸူင်လွႆၼၼ်ႉ ၶဝ်ဢမ်ႇလၢတ်ႈမႃးပၼ်ၶႃႈႁဝ်း တီႈယူႇတႅတ်ႈတေႃးလႄႈ ဢမ်ႇၸၢင်ႈလၢတ်ႈဢွၵ်ႇပၼ်ပႃးၶႃႈ။ ၵူၺ်းၵႃႈ ဢၼ်ၶဝ်ၸူင်လွႆလႄႈ တႃႇတေၶိုၼ်ႈ ပေႃးၶဝ်ၸူင်ပွင်ႇလႆႈယဝ်ႉၼႆ တႃႇတေၶိုၼ်ႈႁုပ်ႈသိမ်းဢဝ် RCSS ၼၼ်ႉ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ RCSS ၼႆႉ တေလွတ်ႈလႆႈ 1% ၵူၺ်း။ ပေႃးဝႃႈၸိူင်ႉၼၼ်ၼႆ တွင်ႈလီၸႂ်လဵၵ်ႉၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ပဵၼ်ၵူၼ်းထတ်းသၢင်လႄႈ တၢင်ႇၼႄပီႈၼွင်ႉၶဝ် ပဵၼ်ၽူႈယႂ်ႇၵူၼ်းလူင် ဢၼ်ႁူႉႁၼ်ၸွမ်းလွင်ႈလၢႆး ပိူင်ပဵၼ်ၸိူဝ်းၼႆႉလႄႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်ၵေႃႉၼိုင်ႈ ပွင်ႇမႃးပၼ်ၶႃႈၸၢႆးဝၼ်းၸိူင်ႉၼႆ။ မီးလွင်ႈၽိတ်းထုၵ်ႇၸိူင်ႉႁိုဝ်ၼႆ ၶိုၼ်းၵႂႃႇထတ်းတူၺ်းလီလီၶႃႈ။ ဢၼ်ၼႆႉ မၼ်းၸဝ်ႈၵေႃႈ တေဢမ်ႇၸင်း RCSS ႁဵတ်းလၢတ်ႈမႃးလွင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ တေႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်း ႁၼ်ဝႃႈ ၸုမ်း RCSS လုၵ်ႈၸုမ်းလဵဝ်လႄႈ တႃႇတေၶတ်းၶႅင်ႈၶတ်းၶႃ ၸုမ်းသိုၵ်းမိူၵ်ႈ ၼႂ်းမိူင်းႁူမ်ႈတုမ်တႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ တေယၢပ်ႇ။ ၵွပ်ႈပိူဝ်ႈၵၢၼ်ယၢပ်ႇၼႆႉ RCSS ၼႆႉ တိုၼ်းတေလႆႈႁပ်ႉတဵမ်ႁူဝ်ပၢၵ်ႇၶႃႈ။ ဢၼ်တႃႇတေတိုၵ်းတေႃးၸုမ်း RCSS ၼၼ်ႉ မီးဝႆႉၽႂ်လၢႆလၢႆၼႆ ႁဝ်းၶႃႈႁၼ်တႄႇတႃၶႃႈလူး။ ၵူၺ်းၵႃႈ ဢၼ် RCSS တေၸႂ်ယႂ်ႇလႆႈတႄႉတႄႉၼၼ်ႉ ဢမ်ႇမီးၽႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းၸဝ်ႈႁဵတ်းၵႂႃႇၸုမ်းလဵဝ်မၼ်း။ ၵူၺ်းၵႃႈ ဢၼ်မၼ်းၸဝ်ႈႁဵတ်းၵႂႃႇၸုမ်းလဵဝ်ၼႆႉ ၵႂႃႇႁွတ်ႈထိုင်တီႈလႂ် ၵူၼ်းမိူင်းလီၸႂ်တီႈၼၼ်ႈ။ မၼ်းၸဝ်ႈသူင်ႇသိုၵ်းၵႂႃႇႁွတ်ႈၽႅဝ်တီႈလႂ် ၵူၼ်းမိူင်းၶိုၼ်ႈယႂ်ႇတီႈၼၼ်ႈ။ ဢၼ်ၼႆႉလႄႈ ၼႂ်းၸုမ်းသိုၵ်း ဢၼ်ယူႇဝႆႉၼႂ်းမိူင်းႁူမ်ႈတုမ်တႆးႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ တေတူၵ်းသုမ်းယွၼ်ႉသင်လႃႇၼႆ တူၵ်းသုမ်းယွၼ်ႉၼႃႈငိုၼ်းၶဝ်။ ဢၼ်တႆးႁဝ်းဢမ်ႇပိုင်ႈဢိင်ၸႂ်ယႂ်ႇလႆႈၼၼ်ႉ ပဵၼ်ၽႂ်လႃႇၼႆ ႁဝ်းၶႃႈဢမ်ႇလၢတ်ႈၸိုဝ်ႈမၼ်းၵေႃႈ လီႁူႉယူႇၶႃႈၼႃႇ၊ လီႁူႉယူႇၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း သင်ၼႃႇလႄႈ ၵဝ်ၶႃႈလၢတ်ႈ၊ ဢမ်ႇၸႂ်ႈဝႃႈ ၸၢႆးဝၼ်းၼႆႉ သူပ်းမၼ်းၼမ်ၼႃႇၼႆ၊ သူပ်းၵဝ်ၶႃႈဢမ်ႇၼမ်ၶႃႈ မီးႁူးလဵဝ်ၵူၺ်း။ ၵူၺ်းၵႃႈ ဢၼ်ၵဝ်ၶႃႈႁတ်းလၢတ်ႈၼႆႉၼႆႉ မၼ်းဢမ်ႇၸႂ်ႈၵဝ်ၶႃႈၵေႃႉၵႂႃႇလူင်းထတ်းၶၢဝ်ႇ၊ ဢၼ်ၵဝ်ၶႃႈႁတ်းၼင်ႈသေလၢတ်ႈၼႆႉၼႆႉ ၵွပ်ႈပိူဝ်ႈဝႃႈ သူပ်းၵဝ်ၶႃႈ မၼ်းတေပိုၼ်ၽႄႈ ႁႂ်ႈၵူၼ်းတင်းၼမ် ပေႃးလႆႈႁူႉႁၼ်ၸွမ်း လွင်ႈမိူၵ်ႈမႆႈ ဢၼ်ပဵၼ်တႄႉ ဢၼ်ႁဝ်းၶႃႈတေလႆႈလႄႈ တေသုမ်းၼၼ်ႉၵူၺ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ပိူင်ပဵၼ်ၼႂ်းၶၢဝ်းယၢမ်း ဢၼ်တီႈႁဝ်းၶႃႈဝႃႈ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၶႃႈ ၼႂ်းမိူင်းတႆး၊ ငဝ်းလၢႆးသိုၵ်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ် ၼႂ်းမိူင်းတႆး၊ ငဝ်းလၢႆးတႆးႁဝ်းၶႃႈ တေဢုပ်ႉပိူင်ႇလႆႈႁင်းၶေႃယူႇႁႃႉ၊ ၼႂ်းမိူင်းတႆးၼႆႉ တႆးႁဝ်းတေလႆႈႁဵတ်းၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းၵႂႃႇႁႃႉၼႆ ၸွင်ႇမီးၽႂ်တွပ်ႇလႆႈ။ ဢၼ်ၼႆႉ ၵဝ်ၶႃႈထၢမ်ၵႂႃႇတီႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢမ်ႇတွပ်ႇလႆႈၶႃႈၼႃႇ၊ ဢမ်ႇတွပ်ႇလႆႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ မၼ်းသပ်းသွၼ်ႉၸိူင်ႉႁိုဝ်လႃႇ၊ မၼ်းယၢပ်ႇၽိုတ်ႇၸိူင်ႉႁိုဝ်လႃႇ။ ၼိုင်ႈ ၵွပ်ႈပိူဝ်ႈဝႃႈ တႆးႁဝ်းၼႆႉ မၼ်းတႅၵ်ႇပဵၼ်သၢမ်ၵိူင်းဝႆႉၶႃႈ။ ၵိူင်းၼိုင်ႈ ဢၢၼ်းဢဝ်တီႇမူဝ်ႇၶရေႇသီႇ ႁိုဝ် ၾႅတ်ႇတရႄႇ၊ ၸုမ်းၼိုင်ႈ သမ်ႉဢၢၼ်းဢဝ်လၢႆးၵၢၼ် ဢီႈသင်ဢႃႈ လၢႆးၵၢၼ်ၶွမ်ႇမိဝ်ႇၼိတ်ႉသေ ယူႇၵႂႃႇတႂ်ႈၸုမ်းသိုၵ်းမၢၼ်ႈ။ ထႅင်ႈၸုမ်းၼိုင်ႈသမ်ႉ ယွမ်းပဵၼ်ၶီႈၶႃႈ ဢႃႇၼႃႇၸဝ်ႈဢႃႇၼႃႇသိုၵ်းမၢၼ်ႈသေ ယွမ်းႁဵတ်းပျီႇသူႉၸိတ်ႉ ယွမ်းႁဵတ်းပျီႇသူႉၸိတ်ႉ ယွမ်းႁဵတ်းၶီႈၶႃႈၸႂ်ႉသိုၵ်းမၢၼ်ႈ ယွမ်းယူႇပႃႈတႂ်ႈသိုၵ်းမၢၼ်ႈၸီႉသင်ႇသေ ယူႇၼႂ်းၼႃႈတီႈၵႂႃႇ ၵတ်းၵတ်းယဵၼ်ယဵၼ်ၵူၺ်း။ ဢၼ်ၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ၼႂ်းသၢမ်ၵိူင်းၼႆႉ ပေႃးႁဝ်းၶႃႈမႃးႁူမ်ႈၵၼ်ပဵၼ်ဢၼ်လဵဝ်ဝႃႈၼႆၸိုင် သူၸဝ်ႈဢမ်ႇလူဝ်ႇလႆႈလႅၼ်ႈၶဝ်ႈၵႂႃႇဢုပ်ႇပိူင်ႇၶႃႈ။ သိုၵ်းၸူႉၵူႈၸၢဝ်းၶိူဝ်း လိူဝ်သေမၢၼ်ႈတိုၼ်းတေၵၢၼ်ၶဝ်ႈမႃး ၵၢၼ်ၶုပ်ႉၶဝ်ၶဝ်ႈမႃး ဢုပ်ႇသူၵွၼ်ႇၶဝ်။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ တၢင်းလႅတ်းၸုမ်းသိုၵ်းႁဝ်းၶႃႈ ပႆႇထိုင်ၶၼ်ႈၼၼ်ႉလႆႈ။ ယဝ်ႉၵေႃႈ ၵေႃႉဢွၼ်ႁူဝ်ထူဝ်းၼႃႈႁဝ်းၶႃႈ ဢၼ်မၢၼ်ႈၵူဝ်သေလႄႈ ယွမ်းဢုပ်ႇယွမ်းႁဵတ်းၸိူင်ႉၼၼ်ၸိူင်ႉၼႆလႆႈၼၼ်ႉ မီးယူႇၸုမ်းလဵဝ်ၵူၺ်းၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းယူႇမိူင်းထႆး မႂ်းပဵၼ်ၸႂ်ၶူဝ်းလၢႆးဢေႃႈ။ ၵဝ်ၶႃႈဢမ်ႇပဵၼ်ၸႂ်ၶူဝ်းလၢႆးၶႃႈ။ ၵဝ်ၶႃႈဢမ်ႇပဵၼ်ၸႂ်သိုၵ်းၽၢႆႇလႂ်ၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈယူႇၼႆႉၼႆႉ ပဵၼ်ၸႂ်သိုၵ်းဢၼ်ႁၵ်ႉၸိူဝ်ႉၸၢတ်ႈ ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸင်ႇလၢတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈႁူႉႁူႉမႃးၼႆႉ ၼႂ်းၸုမ်းၶူဝ်းၶဵဝ် သိုၵ်းလၵ်ႉပၢႆႈ မိူဝ်းၽဵဝ်ႈထိုင်ႁိူၼ်း မိူဝ်ႈလဵဝ်ၼႆႉ သိုၵ်းၶူဝ်းလၢႆး ဢၼ်လၵ်ႉပၢႆႈ မီးတင်းၼမ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၸုမ်းသိုၵ်း RCSS ဢမ်ႇၸွမ်းၵႂႃႇႁုပ်ႈသိမ်း ဢမ်ႇၸွမ်းၵႂႃႇတီႉယွပ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းလႃႇၼႆ ၵွပ်ႈပိူဝ်ႈ ႁၼ်ဝႃႈ ၽႅၼ်ၵၢၼ်ဢၼ်ၼႆႉ မၼ်းပႆႇထိုင်ၶၢဝ်းယၢမ်း။ မိူဝ်ႈထိုင်ၶၢဝ်းယၢမ်းမႃး ပေႃးဝႃႈ ထိုင်ၶၢဝ်းယၢမ်းႁဝ်းတေတိုၵ်းလႄႈ လူဝ်ႇသိုၵ်းၼၼ်ႉ ယုမ်ႇယမ်ဝႃႈ ၵူၼ်းဢၼ်ၸႃႉၶဝ်လၵ်ႉပၢႆႈၼၼ်ႉ ၶႂ်ႈဢွၵ်ႇၼႃႈသိုၵ်းလႄႈ ၶဝ်ၸင်ႇလၵ်ႉပၢႆႈ။ မိူဝ်ႈလဵဝ် ၼႃႈတီႈဢၼ်ၶဝ်ၵုမ်းၵမ်ၼၼ်ႉ မၼ်းၵတ်းယဵၼ်ဝႆႉလႄႈ ဢမ်ႇမီးၽေးၶဵၼ် တႃႇတေဢွၵ်ႇၼႃႈသိုၵ်း တႃႇတေတိုၵ်း ဢၼ်ၼၼ်ႉဢၼ်ၼႆႉ ဢမ်ႇမီးလႄႈ မၼ်းပဵၼ်ယွၼ်ႉဝႃႈ လုၵ်ႈဢွၼ်ႇဝၢႆးလုၼ်ႈ လုၵ်ႈဢွၼ်ႇမၢဝ်ႇဢွၼ်ႇႁဝ်း ၸႂ်ပိဝ်လႄႈ ၸင်ႇလၵ်ႉပၢႆႈ။ ပေႃးဢမ်ႇဢဝ်ၶူဝ်းၶွင် လၢၵ်ႈၼၢၵ်ႈၵွင်ႈၵၢင်ႇလၵ်ႉပၢႆႈ ဢမ်ႇမီးတၢမ်ႇတၢႆ။ ဢၼ်ၼႆႉ ၸွင်ႇၸႂ်ႈၶႃႈ။ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈလူး။ လွင်ႈပိူင်ပဵၼ်ၸိူဝ်းၼႆႉၼႆ တႆးႁဝ်းၶႃႈ လီလႆႈၽွမ်ႉၵၼ်သေ ႁဵတ်းသၢင်ႈၵႂႃႇ ႁႂ်ႈမၼ်းတႅတ်ႈတႅတ်ႈတေႃးတေႃးၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ၼၼ်ႉဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇလၢတ်ႈမႃးတႃႇသေႇဝႃႈ တီႈဝဵင်းတႃႈၶီႈလဵၵ်းၼႆႉ သိုၵ်းဝႃႉ UWSA ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၶႃႈ။ မိူဝ်ႈလဵဝ်ၼႆႉ တၢင်းပွတ်းဢွၵ်ႇၶူင်းၼႆႉ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းၵဵင်းတုင် မိူၼ်ၸိူင်ႉၼင်ႇၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၼ်းၽူႈလၵ်ႉၵူၼ်းၸူၼ် ဢမ်ႇပေႃးၼမ်လိူင်ယဝ်ႉ။ ၵူၺ်းၵႃႈဝႃႈ ႁဵတ်းသင်လႄႈ သမ်ႉၶိုၼ်းၶၢႆႉၼႃႈတီႈၵႂႃႇ ပွတ်းတွၼ်ႈၵဵင်းတုင်လႃႇၼႆ ဢၼ်ၼႆႉမၼ်းပွင်ႇဝႃႈ ၵူၼ်းၵိၼ်ယႃႈ သူႇသမ်းယႃႈမဝ်းၵမ်ၼႆႉ ၼမ်လိူင်ၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ႈသွၵ်ႈႁူင်းၵၢၼ် တေႃႇလွင်းၵဵမ်းဢွၼ်ႇလၢႆး ၼႂ်းဝဵင်းတႃႈၶီႈလဵၵ်း တီႈၼိုင်ႈ တီႉၺွပ်းလႆႈၵူၼ်းမိူင်းမၢၼ်ႈ 78 ၵေႃႉ သိမ်းလႆႈၶိူင်ႈၸႂ်ႉတိုဝ်း ၶူဝ်းတိုဝ်းတင်းၼမ်။ ဝၼ်းထီႉ 22 5 လိူၼ် ပီ 2026 မွၵ်ႇၵႄႇထိူၼ်ႇ ၸုမ်းႁူမ်ႈပွင်း ပႃႈတႂ်ႈတပ်ႉသိုၵ်းမၢၼ်ႈ ဢဝ်ႁႅင်းသိုၵ်း ဢဝ်ႁႅင်းၵူၼ်း ၶဝ်ႈသွၵ်ႈတဝ်ၼႂ်းႁိူၼ်းဢၼ်လီထၢင်ႇထိူမ် လင်ၼိုင်ႈ ၼႂ်းဝဵင်းတႃႈၶီႈလဵၵ်းၼၼ်ႉသေ တီႉၺွပ်းလႆႈၵူၼ်းမိူင်းမၢၼ်ႈ 78 ၵေႃႉ ႁဵတ်းၵၢၼ်ဝႆႉၼႂ်းႁူင်းၵၢၼ်တေႃႇလွင်းၵဵမ်းဢွၼ်ႇလၢႆးၼၼ်ႉ ဢမ်ႇၵႃး သိမ်းလႆႈပႃး ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၶွင်ႈတင်းၼမ် ၼႆ ၵူၼ်းၸမ်ၸႂ်ပလိၵ်ႈ ဢၼ်ပႃးၼႂ်းလုမ်းႁူမ်ႈပွင်းၼၼ်ႉ လၢတ်ႈၵႂႃႇၼင်ႇၼႆ။ မိူဝ်ႈၼႂ်းဝၼ်းထီႉ 20 5 လိူၼ် ပီ 2026 ပူၼ်ႉမႃးၼႆႉ တွၼ်ႈယၢမ်းၵၢင်ၶမ်ႈၼၼ်ႉ ၽူႈမီးပုၼ်ႈၽွၼ်းလႄႈ ၸုမ်းႁူမ်ႈပွင်း ဢၼ်ယူႇပႃႈတႂ်ႈသိုၵ်းမၢၼ်ႈၶဝ်ၼၼ်ႉ လႆႈၶဝ်ႈၵူတ်ႇထတ်းတူၺ်း တီႈႁိူၼ်းဢၼ်လီထၢင်ႇထိူမ်လင်ၼိုင်ႈ တီႈပွၵ်ႉသၼ်သၢႆး ၶႃႈ မၢႆ 7/1 ၸ ၼႂ်းဝဵင်းတႃႈၶီႈလဵၵ်းၼၼ်ႉသေ တီႉၺွပ်းလႆႈ ၽူႈၸၢႆး 34 ၵေႃႉ လႄႈ ၽူႈယိင်း 44 ၵေႃႉ ႁူမ်ႈတင်းမူတ်း 78 ၵေႃႉ ဢၼ်ႁဵတ်းၵၢၼ်ဝႆႉ တီႈၼႂ်းႁူင်းၵၢၼ်တေႃႇလွင်းၵဵမ်းဢွၼ်ႇလၢႆး ဢၼ်ဢမ်ႇၸွမ်းမၢႆမီႈ ၼႆယူႇယဝ်ႉ။ ၵူၼ်းၼႂ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႃႈ ၸဝ်ႈၶွင်မၼ်း ဢၼ်ပဵၼ်ၸၢဝ်းၶႄႇၼၼ်ႉတႄႉ ၶဝ်ဢမ်ႇတီႉၺွပ်း၊ ၶဝ်တီႉၺွပ်းလႆႈၵူၼ်းႁဵတ်းၵၢၼ်မၼ်း ဢၼ်ပဵၼ်ၵူၼ်းမိူင်းမၢၼ်ႈၵူၺ်း။ ၼႂ်းၼၼ်ႉ တေပဵၼ်ၽူႈၸၢႆး 34 ၵေႃႉ၊ ၽူႈယိင်း 44 ၵေႃႉ၊ ႁူမ်ႈၵၼ်တင်းမူတ်း 78 ၵေႃႉ လႆႈငိၼ်းမႃးၼင်ႇၼႆဢေႃႈ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေတီႉၺွပ်းလႆႈၵူၼ်းႁဵတ်းၵၢၼ်ယဝ်ႉ ယင်းပၢႆသိမ်းလႆႈပႃး တၢင်းလၵ်းထၢၼ်သၢၵ်ႈသေႇ ဢၼ်ၵဵဝ်ႇၶွင်ႈ မိူၼ်ၼင်ႇ တႃႇမေႃႇၼီႇ တႃႇၶွမ်ႇပိဝ်ႇတိူဝ်ႇ 190 ၶိူင်ႈ၊ 190 ၶိူင်ႈ၊ ၾူၼ်း 71 ၶိူင်ႈ လႄႈ UPS 50 ၶိူင်ႈ။ ဢၼ်ၼၼ်ႉၵေႃႈ တေပဵၼ်ဢီႈသင်ၶႃႈၼႆႉ၊ ဢၼ်ၼၼ်ႉၵေႃႈ ႁူမ်ႈ 80 ၶိူင်ႈၶႃႈၼေႃႈ။ ၾူၼ်းမိုဝ်းထိုဝ် 220 ၶိူင်ႈ ဢိၵ်ႇပႃး တင်းၽိူၼ်တင်ႈ ၸိူဝ်းၼႆႉ ပဵၼ်လၵ်းထၢၼ် ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 20 5 လိူၼ် ပီ 2026 တွၼ်ႈယၢမ်းၵၢင်ၶမ်ႈၼၼ်ႉ ၵူၺ်းၼင်ႇၵဝ်ႇ သိုၵ်းမၢၼ်ႈ သိုပ်ႇဢဝ်ႁႅင်းသိုၵ်း ၶဝ်ႈၵူတ်ႇထတ်းထႅင်ႈ တီႈတင်ႈႁူင်းပၼ်ၵၢၼ်ၵျႃးၽႅၼ်ႉ တီႈပွၵ်ႉဝၢၼ်ႈၵွင်း ၸႄႈဝဵင်းတႃႈၶီႈလဵၵ်းၼၼ်ႉ ဝႃႈၼႆသေတႃႉ ၵူၺ်းၵႃႈ ဢမ်ႇတၼ်းတီႉလႆႈ ၽူႈၵဵဝ်ႇၶွင်ႈမၼ်းသေၵေႃႉ တေႃႈတႄႉ သိမ်းလႆႈ ၶိူင်ႈၸႂ်ႉၶူဝ်းတိုဝ်းၶဝ်ၵူၺ်းလႄႈ မိူၼ်ဝႃႈ ၸဝ်ႈၼႃႈတီႈၼႂ်းသိုၵ်းမၢၼ်ႈ ဢၼ်ႁူႉႁၼ်လႆႈၵိၼ်ၸွမ်းၼၼ်ႉ လၵ်ႉပွင်ၶၢဝ်ႇပၼ်ၶဝ်ဢွၼ်တၢင်းလႄႈ။ ၶဝ်တၼ်းပၢႆႈဢဝ်တူဝ်လွတ်ႈၵႂႃႇၵူၺ်းၼႆ ၽူႈဢၼ်ႁူႉလွင်ႈၼႆႉ ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ဢၼ်ၶဝ်ၶဝ်ႈတီႉၺွပ်းႁူင်းႁဵတ်းၵၢၼ်ၸုမ်းၵျႃးၽႅၼ်ႉၼႆႉ တီႈၼႂ်းပွၵ်ႉဝၢၼ်ႈၵွင်းၼႆႉ ဝၢၼ်ႈၵွင်းၼၼ်ႉတႄႉ ဢမ်ႇလႆႈထူပ်းႁၼ်ၵူၼ်းသင်သေၵေႃႉသေတႃႉ သိမ်းလႆႈၶွမ်ႇပိဝ်ႇတိူဝ်ႇ 100 ၶိူင်ႈ ၸၢၵ်ႈပၼ်ႇၾႆး ၽူင်းၵူႈသႅၼ်းသႅၼ်း ၸႃႉၵႂႃႇၸိူဝ်းၼႆႉၼႆယဝ်ႉ။ ၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ်ၵျႃးၽႅၼ်ႉ လႄႈ ၶူဝ်းၶွင်ၵဵဝ်ႇၶွင်ႈ ဢၼ်တီႉၺွပ်းလႆႈၼၼ်ႉ ၸုမ်းႁူမ်ႈပွင်ပႃႈတႂ်ႈသိုၵ်းမၢၼ်ႈၶဝ် လႆႈဢဝ်ၵႂႃႇဝႆႉတီႈႁူင်းပလိၵ်ႈတႃႈၶီႈလဵၵ်းသေ တိုၵ်ႉသိုပ်ႇၸွပ်ႇထတ်းဝႆႉယူႇဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 မိူဝ်ႈၼႂ်းဝၼ်းထီႉ 22၊ 5 လိူၼ် ပီ 2026 ၼႆၶႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉ ပဵၼ်မႃးၸိူင်ႉႁိုဝ်ၶႃႈလႃႇ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ လီလႆႈပဵၼ်မႃးယူႇႁႃႉ ဢမ်ႇၼၼ် ဝၢႆးသေ လႆႈႁဵတ်း ဢေႃႈၶႃႈ ဢၼ်ၼႆႉၵေႃႈ တေၵဵဝ်ႇၶွင်ႈၸွမ်း ၸုမ်းၵျႃးၽႅၼ်ႉ ၼႂ်းၼႃႈတီႈၽႂ်ၵေႃႈ ပႂ်ႉထွမ်ႇဢဝ်ၶႃႈၼေႃႈ။ ပႂ်ႉထွမ်ႇဢဝ်ၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 18 ၼၼ်ႉ ၶၢဝ်းၸမ်ဢွၵ်ႇပၼ်လၢႆဝၼ်းၼေႃႈ ဢမ်ႇလႆႈဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉၸဝ်ႈၶွင် ၽူႈတႅမ်ႈၶၢဝ်ႇႁဝ်းၶဝ် ၵူႈၸဝ်ႈၸဝ်ႈယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ တီႉၺွပ်းလႆႈ ၸၢဝ်းၶႄႇ 18 ၵေႃႉ ဢၼ်ၵဵဝ်ႇၶွင်ႈ ၵၢၼ်ၵျႃးၽႅၼ်ႉ တီႈမိူင်းၸၢင်ၼႆၶႃႈ။ ဝၼ်းထီႉ 18၊ 5 လိူၼ် ပီ 2026 သိူဝ်ထိူၼ်ႇ သိုၵ်းမၢၼ်ႈၶဝ်ႈထတ်းသွၵ်ႈၽဵဝ်ႈ တီႈတင်ႈပၼ်ၵၢၼ် ၸုမ်းၶႄႇၵျႃးၽႅၼ်ႉ တီႈႁိမ်းၽင်ႇၼမ်ႉၶူင်း ၼႂ်းပိုၼ်ႉတီႈ ထုင်ႉမိူင်းၸၢင် ၸႄႈဝဵင်းမိူင်းသူႈၼၼ်ႉသေ တီႉၺွပ်းလႆႈ ၵူၼ်းၸၢဝ်းၶႄႇ 18 ၵေႃႉ ဢၼ်ထၢင်ႇထိူမ်ဝႃႈ ၵဵဝ်ႇၶွင်ႈၸွမ်း ၸုမ်းၵျႃးၽႅၼ်ႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 15၊ 5 လိူၼ် ပီ 2026 ယၢမ်းၵၢင်ၼႂ် မွၵ်ႈ 9 မူင်း 30 မိၼိတ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ လႆႈႁူမ်ႈၵၼ်ၵႂႃႇၶဝ်ႈၵူတ်ႇထတ်း ဢွင်ႈတီႈထၢင်ႇထိူမ် မီးၸုမ်းၵျႃးၽႅၼ်ႉ မႃးပၵ်းသဝ်းဝႆႉ ၸွမ်းၽင်ႇမႄႈၼမ်ႉၶူင်း ဢၼ်မီးၽၢႆႇတူၵ်းဝဵင်းမိူင်းသူႈ မိူင်းၸၢင် ၸိုင်ႈတႆးပွတ်းၸၢၼ်းၼၼ်ႉသေ တီႉၺွပ်းလႆႈ ၸၢဝ်းၶႄႇ 18 ၵေႃႉ ဢၼ်ၶဝ်ႈမႃးယူႇသဝ်း ႁဵတ်းၵၢၼ်ၽိတ်းမၢႆမီႈ တီႈႁိမ်းဝၢၼ်ႈလွႆသွင်ထဝ်ႈ ဢၼ်မီးၸဵင်ႇၸၢၼ်းဝၼ်းဢွၵ်ႇ ဝဵင်းမိူင်းသူႈ မွၵ်ႈ 26 လၵ်းၼၼ်ႉ ၼႆယူႇယဝ်ႉ။ သိုပ်ႇသေၼၼ်ႉ ၽွင်းၶဝ်ၵူတ်ႇထတ်းထႅင်ႈ ၸွမ်းၽင်ႇမႄႈၼမ်ႉၶူင်းၼၼ်ႉ လႆႈႁၼ် တီႈယူႇတၼ်းသဝ်းသွင်လင် သုမ်ႉဢၼ်ၸႂ်ႉတိုဝ်းႁဵတ်းၵၢၼ်ၵျႃးၽႅၼ်ႉၼၼ်ႉၼိုင်ႈလင် သုမ်ႉဢၼ်ဢဝ်မႆႉမွင်မႆႉသၢင်ႈႁဵတ်းဝႆႉ 30 လင်လႄႈ ႁွင်ႈမိုဝ်ႉႁွင်ႈၵိၼ်ယမ်ႉၼိုင်ႈလင် ဢၼ်မီးဝႆႉတီႈႁိမ်းဝၢၼ်ႈႁူဝ်ပုင်ႇ ႁိမ်းဝဵင်းမိူင်းၸၢင် ဢၼ်ၸႂ်ႉတိုဝ်းတႃႇၵၢၼ်ယွၵ်ႇလႅၼ် ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼၼ်ႉၼႆယဝ်ႉ။ ယၢမ်းလဵဝ် ၵူၼ်းမိူင်း ၵူၼ်းၶႄႇၸိူဝ်းထုၵ်ႇတီႉၺွပ်းလႆႈၼၼ်ႉ တိုၵ်ႉသိုပ်ႇၵူတ်ႇထတ်းထၢမ်ၸွမ်းၼင်ႇလူဝ်ႇၼၼ်ႉသေ တိုၵ်ႉဢဝ်လိူင်ႈၸွမ်းၼင်ႇမၢႆမီႈ မီးဝႆႉၼၼ်ႉ မီးဝႆႉၵႂႃႇသေယဝ်ႉ။ ၼွၵ်ႈသေၼၼ်ႉ ၶွင်ႇသီႇသိုၵ်းမၢၼ်ႈယင်းလၢတ်ႈပႃးထႅင်ႈဝႃႈ ၽူႈၸိူဝ်းဢၼ်ၵဵဝ်ႇၶွင်ႈၸွမ်းလွင်ႈၼႆႉ တေသိုပ်ႇၵူတ်ႇထတ်းၵႂႃႇထႅင်ႈသေ တေဢဝ်တၢင်းၽိတ်း ႁႂ်ႈထိုင်တီႈသုတ်းဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 မိူဝ်ႈၼႂ်းဝၼ်းထီႉ 18 5 လိူၼ် ပီ 2026 ၼၼ်ႉ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းၼႃႈတီႈၸိူဝ်းၼႆႉတႄႉ ဢမ်ႇလူဝ်ႇလၢတ်ႈၵေႃႈ ပီႈၼွင်ႉၶႃႈ တေလႆႈႁူႉၵၼ်ယူႇၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်လႆႈႁူႉႁၼ်ၵႂႃႇယဝ်ႉၼႆ ၸွမ်းၼင်ႇပိူင်ပဵၼ်ၸိူဝ်းၼႆႉ ႁဝ်းၶႃႈဢမ်ႇၸႂ်ႈသႂ်ႇႁၢႆႉပၢႆႉသီၸုမ်းၶူဝ်းၶဵဝ်ႁဝ်းၶႃႈၼင်ႇၵဝ်ႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ဢၼ်ၸုမ်းၶူဝ်းၶဵဝ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ထုၵ်ႇမႅၼ်ႈႁႃႉၽိတ်းၼႆ ပေႃးပဵၼ်ၽၢႆႇၶဝ်တႄႉ လႆႈဝႃႈထုၵ်ႇမႅၼ်ႈယူႇၶႃႈ။ ၵူၺ်းၵႃႈ ပေႃးပဵၼ်ၽၢႆႇတၢင်းၵူၼ်းမိူင်းလႄႈ ၸုမ်း RCSS ၶဝ်တႄႉ ပဵၼ်လွင်ႈၽိတ်းပၵ်းပိူင်မၢႆမီႈၼၼ်ႉ ၵမ်းသိုဝ်ႈယူႇၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉတႄႉ ပေႃးႁဝ်းမႃးတူၺ်းငဝ်းလႄႈ ဢၼ်တၢင်းၽၢႆႇပိုၼ်ၽၢဝ်ႇ SSPP Info ၶဝ်တႄႉ တႅမ်ႈတၢင်ႇၼႆႉ ၼမ်တႄႉၼမ်ဝႃႈၶႃႈၼေႃႈ၊ ၼမ်ဝႃႈၼမ်ၶႃႈ။ ဢၼ်ၼႆႉၶႃႈၼႃႇ ၵူၺ်းၵႃႈ လွင်ႈဢၼ်ၼမ်ၼႆႉၼႆႉ ႁဝ်းၶႃႈမႃးထွမ်ႇလႄႈ ထတ်းတူၺ်း ပိူင်ၵၼ်တင်း RCSS ဢိတ်းၼိုင်ႈၶႃႈၼႃႇ၊ ပိူင်ၵၼ်ဢိတ်းၼိုင်ႈ။ ၵူၺ်းၵႃႈ ၽၢႆႇလႂ်ထုၵ်ႇ ၽၢႆႇလႂ်ၽိတ်း မၼ်းတႄႉ ဢမ်ႇလႆႈၼႄၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇမိူၼ်ၵၼ်ၶႃႈၼႃႇ။ ဢမ်ႇမိူၼ်ၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၸိူင်ႉၼႆၼႆၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။